ဢူဝ်ႇၶေႇ ႁႃႉ။ ဢၼ်ၼႆႉၼေႃႈ သၢႆးႁဵင်ၵွင် ဢၼ်ဝႃႈၼႃႇ။ ဢိူဝ်ႈ ႁဵင်ၵွင်ၼႆႉ ၼႆႉၼေႃႈ။ တူဝ်ယဝ်ႉမူတ်းၶႃႈၼေႃႈ။ ဢေႃႈ တၢင်းတႂ်ႈၵေႃႈမီးၼႃႇ။ ဢူဝ်ႈ မၼ်းတၼ်းၼပ်ႉယဝ်ႉ။ မူတ်းၶႃႈယဝ်ႉ ႁဵင်ၵွင်ၶႃႈယဝ်ႉ။ ႁဵင်ၶႃႈ။ ၶႃႈပဵၼ်ႁဵင်ၸဝ်ႈ။ ၶႃႈပဵၼ် ၶႃႈပဵၼ်ႁဵင်။ ၼႆႉ ပၵ်းပွင် ပၵ်းပွင်ၼႆႉ ၸိူဝ်းၼႆႉ ပၵ်းပွင်ၼႆႉ တမႃးႁဝ်းတေထုၵ်ႇမၼ်းၼႆႉ ၼၼ်ႉၼႆႉ ပၵ်းပွင် ဢၼ်သူ ဢၼ်သူၼႆႉ မႃးသူၶႃႈ မႃးသႂ်ႇ။